ไม่ใช่อย่างนั้น แต่เราจะพากันศึกษาให้รู้ ว่าความอยาก ว่ากิเลสเป็นเหตุใค่ ตัณหาคือความอยาก ความอยากของคนอยากไปในทางที่ผิด เราก็จะเห็นได้ว่า คนที่พากันทำผิด พูดผิดและคิดผิด ทำให้เกิดความเสียหายอยู่ ตั้งแต่อดีตผ่านมา ปัจจุบันนี้ก็ดี และอนาคตที่จะเป็นไปนั้นก็ดี การที่บุคคลทั้งหลายใช้กิเลสตัณหาไปในทางที่ผิด จึงพากันทำผิด เมื่อมีการทำผิดแล้วก็มีโทษ เพราะเหตุมันนั้น การทำผิด เหตุมันไม่ดี เมื่อเหตุไม่ดีแล้ว ผลก็คือความทุกข์ออกมา เพราะเหตุไม่ดี ผลก็ไม่ดี ก็คือความทุกข์เป็นผลที่จะรับเอากรรมนั้น นี่เราจะศึกษาเรื่องอย่างนี้ การพูดจาปราศรัยนั้นก็ดี ถ้าพูดไม่ดีแล้วพูดไม่ถูกหลักศีลธรรมแล้ว เป็นต้นเหตุเกิดขึ้นแล้ว ผลมันก็ออกมาไม่ดี ก็มีความทุกข์กับคำพูดของตนเอง นี่เราก็มาศึกษา เพื่อจะให้รู้ ความคิดความอ่านของจิตใจของพวกเราก็เหมือนกัน ถ้าหากพวกเรานั้นพากันพิจารณาดูแล้วว่า ถ้าบุคคลคิดไปในทางที่ผิด เราก็จะเห็นว่าความทุกข์จะเกิดขึ้นภายในจิตของบุคคลที่คิดนั้น เป็นผล แต่ก็จะขยายความกว้างออกไปให้บุคคลทั้งหลายมีความทุกข์ความเดือดร้อนออกไปอีก มาจากภายในจิตที่คิด ในทางที่ผิด สรุปแล้วมันอยากทำ อยากพูด อยากคิดคืออะไร ก็คือกิเลสนั่นเอง ตัณหาคือความอยากนั่นเอง มันเป็นอย่างนี้เอง มันจึงทำให้เกิดความทุกข์ความเดือดร้อนวุ่นวายกัน ไม่มีความสงบสุขอยู่กันทั่วโลก เมื่อน้อมเข้ามาสู่ตัวเองแล้ว ก็มาทำให้ตนเองมีความทุกข์ จะเป็นเรื่องของตนเอง ทำให้ตนเองเป็นทุกข์ มันใกล้เข้ามาถึงตัวของเรา เราทำผิดเสียเอง เราพูดผิดเสียเอง เราคิดผิดเสียเอง ผลออกมาตนเองก็ต้องบ่น เรื่องนี้มันเป็นทุกข์ แต่เราไม่มีสติปัญญาที่จะขัดเกลากิเลสอย่างนี้ให้หลุดลอยออกจากดวงใจ ให้จากความคิดของตนเอง เพราะอะไร เพราะจิตใจของพวกเรานั้นยังไม่มีความเฉลียวฉลาด จิตใจมันชอบอยู่ เราก็เห็นความชอบของจิตใจนั้นชอบไปในทางที่มันผิด ชอบโลภโลภะไม่มีที่สิ้นสุดนะ มันชอบ เราก็จะเห็นอย่างง่ายๆ อย่างคนอยากได้อะไรนี่ อะไรทุกสิ่งทุกอย่างนี่ ไม่มีเมืองพอ เมื่อไม่มีเมืองพอแล้วมันก็เกิดทุกข์ เพราะมันมาจากจิตก่อน จิตมันคิดก่อน มันอยากได้ เราคิดดูเข้ามาตัวของพวกเรานี่อยากได้อะไรทุกอย่างที่อำนวยความสะดวกทุกอย่าง เพื่อจะให้มันมีความสุข แต่มันก็เกิดมีความทุกข์ เพราะมันอยากไปในทางที่ผิดนั่นเอง นี่เป็นอย่างนี้ เหตุฉะนั้นเขาอยากได้อะไรทุกอย่าง เราคิดดู คิดอย่างง่ายๆ ก็มันอยากได้เงิน คนที่อยากได้เงินนั้น จนทำให้ตนเองเป็นความโลภะเกิดขึ้น เกิดปล้นจี้ฆ่าฟันรันแทงเจ้าทรัพย์ เกิดขึ้น เพราะความอยาก อยากได้เงิน เขาคอร์รัปชันกันอยู่ทุกวันนี้ หาปราบปรามกันอยู่จนจะเป็นลมแล้ว ก็คือความอยาก เขาอยากในทางที่ผิด นี่ก็มาจากความอยากเขาใช้ นำมาคิดดูแล้วจะเข้าใจได้ง่ายๆ เขาอยากได้ที่ดินที่ดอนและใหญ่โตกว้างขวางอะไร วุ่นวายกันไปหมด บ้านใดเมืองใดประเทศไหน อาณาเขตใด นี่ก็อาศัยความอยาก ယၢၵ်ႇပဵၼ်ၸူၼ်ပဵၼ်ၶမူၺ်ႇ ယၢၵ်ႇပူၼ်ႉယၢၵ်ႇၸီႉဢဝ်သၢပ်ႇသူမ်ပတ်ႉ ႁဝ်းၵေႃႈယၢၵ်ႇမိူၼ်ၵၼ် ၵေႃႈသႂ်ႇၵိလေႇသ်တင်းၼၼ်ႉလႄႈ။ ယၢၵ်ႇတႃႇ ယၢၵ်ႇဝႃႈၵူၼ်းၼၼ်ႉၵူၼ်းၼီႉ ယၢၵ်ႇယူႇၼႂ်းၽၢႆႇ တီႈၸၸႂ်ႉဝႃႇၸႃႇၵိူတ်ႇၶိုၼ်ႈ ယၢၵ်ႇၵူဝ်ႇႁူၵ်ႇလွၵ်ႇလူင်း ယၢၵ်ႇယုယႄႇႁႂ်ႈၵူၼ်းတႅၵ်ႇၵၼ် ယၢၵ်ႇတႃႇၵူၼ်း မၼ်းပဵၼ်ယၢင်ႇလႂ် မၼ်းပဵၼ်ၶႂၢမ်းယၢၵ်ႇမႂ်း မၼ်းယၢၵ်ႇ တႄႉမၼ်းယၢၵ်ႇၽိတ်း ယၢၵ်ႇၽူတ်ႇၽိူဝ်ႇၸိူဝ်ႉ လႅဝ်လႆ သၼုၵ်ႉသၼၢၼ် လႆႈပရယူတ်ႇ လႆႈဝေႇလႃႇ ၵေႃႈဢႃႇသႆၶႂၢမ်းယၢၵ်ႇမိူၼ်ၵၼ်မူတ်း မၼ်းယၢၵ်ႇၽူတ်ႇယၢင်ႇၼၼ်ႉ ႁၼ်မႂ်း ၶဝ်ၵေႃႈယၢၵ်ႇၽူတ်ႇၵၼ် ၼႆႉမႃးၸၢၵ်ႇၶႂၢမ်းယၢၵ်ႇ။ ဝၼ်းၼႆႉ ၵူၼ်းယၢၵ်ႇၶိတ်းလူတ်ႉ လူဝ်ႇၽ တင်းလၢႆ ၵေႃႈမႃးၸၢၵ်ႇၸိတ်ႉၸႂ် ၵေႃႈၶိုဝ်းၶႂၢမ်းယၢၵ်ႇလႆႈဢႃႇရႆ ယၢၵ်ႇပဵၼ်ယႂ်ႇပဵၼ်တူဝ်ဢႃႇရႆ ယၢၵ်ႇမီးၸိုဝ်ႈသဵင်ဢႃႇရႆတၢင်ႇတၢင်ႇ မီးယၢၵ်ႇ မီးယူတ်းထႃႇ ပၼ်ႇတႃႇသၵ်ႉ ဢႃႇရႆသႃႇရၽတ်း ၶႂၢမ်းယၢၵ်ႇ မိူဝ်ႈမၼ်းမႆႈလႆႈလႄႈၼႃႇ မၼ်းယၢၵ်ႇၽိတ်း မၼ်းၵေႃႈတွင်ႈ ယၢၵ်ႇလူပ်ႉလႃႈၶႃႈၽၼ်ၵၼ် ယၢၵ်ႇယႅင်ႈဢဝ်ၽႅၼ်ႇလိၼ်ပရထဵတ်ႈၼၼ်ႉပရထဵတ်ႈၼႆႉ ဢဝ်သၢပ်ႇသူမ်ပတ်ႉၶွင်ၶဝ် ၼႆႉလႄႈ သႂ်ႇၶႂၢမ်းယၢၵ်ႇ သႂ်ႇၵိလေႇသ် တၼ်ႇႁႃ မၼ်းပဵၼ်ယၢင်ႇလႂ် ၸိတ်ႉၸႂ်ၼႆႉ မၼ်းၸင်ႇၵရူတ်ႇ ၸင်ႇၵဵတ်ႇ ၸင်ႇၶဵတ်ႇ ၸင်ႇၶႅၼ်ႇ ၽယႃႇပၢတ်ႇ ဢၶၢတ်ႈ ၸွင်ႇဝဵၼ်ၵၼ် မၼ်းထမ်းႁႂ်ႈၵိူတ်ႇတုၵ်ႉမႂ်း ၶႂၢမ်းယၢၵ်ႇၸၼိတ်ႉၼႆႉ ၼႆႉမၼ်းပဵၼ်ယၢင်ႇၼႆႉ ၶႂၢမ်းယၢၵ်ႇ ၶႂၢမ်းယၢၵ်ႇလိုဝ်းလိုဝ်း ႁိုဝ် ၵူၼ်းယၢၵ်ႇတီႈလူင်လႆ မႆႈၶဝ်ႈၸႂ် တင်းပုၼ်တင်းပၢပ်ႇ တင်းၵုၼ်တင်းထူတ်ႈ တင်းပရယူတ်ႇ လႄႈ မႆႈၸႂ်ႈပရယူတ်ႇ သရုပ်ႈလူင်းမႃး ပဵၼ်ၶႂၢမ်းယၢၵ်ႇ။ ၶဝ်လူင်လႆဢႃႇရႆယူႇတၢင်ႇတၢင်ႇ ၼၼ်ႉၵေႃႈ ၶဝ်ယၢၵ်ႇပႆထၢင်ႇယၢင်ႇၼၼ်ႉ ၼႆႉၵၢၼ်တီႈၸၽႃၵၼ်သႂ်ႇၵိလေႇသ် တၼ်ႇႁႃ ထမ်းႁႂ်ႈၵိူတ်ႇတုၵ်ႉ ယူႇတုၵ်ႉယွမ်ႇယႃႉၼႂ်းလူၵ်ႈၼႆႉ ၵေႃႈပဵၼ်ရိူင်ႈယၢင်ႇၼႆႉဢိင်။ ဝၵ်ႉၵေႃႈမႃးႁႃတူဝ်ၽွၵ်ႈႁဝ်း တူဝ်ၶွင်ၽွၵ်ႈႁဝ်းယၢၵ်ႇၸၼိတ်ႉၼၼ်ႉၼႃႇ မၼ်းၽႃၵၼ်တုၵ်ႉမႂ်း မၼ်းၽႃတူၼ်ဢိင်တုၵ်ႉမႂ်း ၼႆႉလႄႈ သႂ်ႇၶႂၢမ်းယၢၵ်ႇ သႂ်ႇၶႂၢမ်းယၢၵ်ႇၼႆႉ မႆႈၸႂ်ႈမၼ်းမႆႈဢူတ်းထူၼ်းၼႃႇ မၼ်းမီးၶႂၢမ်းဢူတ်းထူၼ်းယူႇ မၼ်းမီးၶႂၢမ်းၽဵၼ်ႇယူႇ။ ၵူၼ်းလူတ်ႉလူဝ်ႇၽၵေႃႈမိူၼ်ၵၼ် မၼ်းယၢၵ်ႇလႆႈ မၼ်းၶူၼ်ႉၶႂၢႆး မၼ်းယၢၵ်ႇလႆႈသိင်ႇၶွင် ၶႂၢမ်းၵရူတ်ႇမၼ်းၵေႃႈၶိတ်း ၶွႆႈၸတႃႇၵူၼ်းၼၼ်ႉ ၶွႆႈၸတႃႇၵူၼ်းၼႆႉယူႇ မၼ်းၶိတ်းယူႇ ၵူၼ်းယၢၵ်ႇၵူဝ်ႇႁူၵ်ႇလွၵ်ႇလူင်းၵူၼ်းၵေႃႈ မၼ်းၶိတ်းယူႇ။ ၼႆႉမၼ်းယူႇယၢင်ႇၼႆႉလႄႈ မၼ်းပဵၼ်ၶႂၢမ်းယၢၵ်ႇ မၼ်းယူႇၼႂ်းၽၢႆႇၼႂ်းၸိတ်ႉၸႂ် ယၢၵ်ႇထုပ်ႉ ယၢၵ်ႇတီ ယၢၵ်ႇၶႃႈၼႆႉ ၶဝ်ၽၢၵ်ႇၽဵၼ်ႇၵၼ် ႁၼ်မႂ်း။ ယၢၵ်ႇပႆတီၵူၼ်းၼၼ်ႉ ယၢၵ်ႇပႆတီၵူၼ်း ယၢၵ်ႇပႆၶႃႈၵူၼ်းၼၼ်ႉၵူၼ်းၼႆႉ ယၢၵ်ႇပႆလူပ်ႉတီႈၼၼ်ႈတီႈၼႆႈ ပႆထမ်းလၢႆၶဝ်ၼႆႉ မၼ်းမီးၶႂၢမ်းၽဵၼ်ႇတင်းၼၼ်ႉၼႃႇ မီးၶႂၢမ်းၽဵၼ်ႇယူႇ။ ၵေႃႈမိူၼ်ၸူၼ်ၶမူၺ်ႇၼႆႉလႄႈ မၼ်းၸူၼ်ၶမူၺ်ႇၼႃႇ မၼ်းယၢၵ်ႇႁႃ သဝႅင်ႁႃ ပူၼ်ႉသၢပ်ႇသူမ်ပတ်ႉၶွင်ပုၵ်ႉၵူၼ်းဢိုၼ်ႇ မၼ်းယၢၵ်ႇတင်းၼၼ်ႉမူတ်းၼႃႇ မၼ်းမီးၶႂၢမ်းၽဵၼ်ႇ။ လူမၼ်းယၢၵ်ႇပႆၶမူၺ်ႇၶွင် မၼ်းပႆလီႇယူႇၼႂ်းတီႈမိုတ်ႈမိုတ်ႈ ယုင်ၵတ်းမၼ်း မၼ်းၵေႃႈမႆႈၵတုၵ်ႉၵတိၵ်ႉၼႃႇ မီးၶၼ်တိၶႂၢမ်းဢူတ်းထူၼ်း မၼ်းပဵၼ်ၶမူၺ်ႇၵၼ်ၼႃႇ မၼ်းယၢၵ်ႇလႆႈငိုၼ်း ယၢၵ်ႇၶမူၺ်ႇၶွင်ၶဝ် လူၶႂၢမ်းၽဵၼ်ႇၶွင်ၶဝ် လူသေ မၼ်းၽဵၼ်ႇၽိတ်း မၼ်းပဵၼ်ယၢင်ႇၼႆႉလႄႈ ၸႂ်ႉၶႂၢမ်းယၢၵ်ႇၼႂ်းထၢင်ႇတီႈၽိတ်း မၼ်းၵေႃႈမီးၶႂၢမ်းၽဵၼ်ႇမိူၼ်ၵၼ်။ ၽွၵ်ႈႁဝ်းတင်းလၢႆ မႃးၶီႇၼိတ်ႉ ၽိၸႃႇရၼႃႇ လူရိူင်ႈယၢင်ႇၼႆႉ မၼ်းပဵၼ်ရိူင်ႈၶွင်သမုတႆး ပဵၼ်ၵိလေႇတၼ်ႇႁႃ ၽႃႁႂ်ႈၵူၼ်းတုၵ်ႉယၢၵ်ႇလမ်းပၢၵ်ႇယူႇတုၵ်ႉဝၼ်းၼႆႉ။ ၽြႃးပုတ်ႉထဢူင်ค์ၸိုင်ႈသွၼ်ႁႂ်ႈသိုၵ်ႉသႃႇ ႁႂ်ႈၶဝ်ႈၸႂ်ဝႃႈ သမုတႆး ၵိလေႇတၼ်ႇႁႃ ပဵၼ်ရၢၵ်ႈငဝ်ႈၶဝ်ႈမုၼ်း ႁႂ်ႈသတ်းလူၵ်ႈမီးၶႂၢမ်းတုၵ်ႉ မႆႈမီးၶႂၢမ်းၽႃသုၵ်း ပေႃႉႁဝ်းပဵၼ်လုၵ်ႈၼွင်ႉၶွင်ၶဝ်။